ၶႅမ်ႉတႄႉဢေႃႈႁေး ၶႅမ်ႉတႄႉ။ သူတူၺ်းလူးၼႆႉ။ ၵိူတ်ႇတူၺ်းလူး ပုၼ်ႉၼႃႇ။ တုင်းသွမ်းၶႃႈ။ ၶဝ်တိုၵ်ႉၼုမ်ႇတိုၵ်ႉၵမ်ယူႇၼႆၼေႃႈ။ ၶဝ်သမ်ႉမႃးယွၼ်းၵိၼ်ၸိူင်ႉၼႆၼႆႉဢႃႈ၊ ၶဝ်သမ်ႉပေႃးဢမ်ႇဢၢႆၵူၼ်းဢႃႈ ၸိူင်ႉၼႆၼႆႉႁႃႉ။ ၸုမ်းၶဝ်ၼႆႉ လႆႈၵိၼ်လၢႆၸၢႆႇလူင်သေ ဢမ်ႇလႆႈၸၢႆႇၵၢင်။ တူၺ်းလူး။ ၵဝ်ပေႉၶႂ်ႈႁူႉ ၽြႃးၶဝ်ၼႆႉ တေႁဵတ်းႁိုဝ်ၸွႆႈၽႂ်လႄႈဢႃႈ။ ဢမ်ႇလိူဝ်သေ မၼ်းယင်းပွႆႇပႅတ်ႈမေးမၼ်း ၵႆႉႁိူၼ်းႁေမႃးဝႃႈၼႆ။ ၸႂ်ႈယဝ်ႉဝႃႈ။ ၸုမ်းၶဝ်ၼႆႉ တေႁဵတ်းႁႂ်ႈလေႃးၵႃႉႁိူတ်ႇႁႅင်ႈ။ ၵႂႃႇၵႆၵႆ။ယႃႇပေမႃးထႅင်ႈၵၼ်ၼႆသေပွၵ်ႈ၊ ယႃႇမႃးယွၼ်းၵိၼ်ၸိူဝ်းၼႆႉ ၵူၼ်းၶီႈၶၢၼ်ႉဢူဝ်ႈ။ ဢမ်ႇဝႃႈၼႆ သိုဝ်ႈသိုဝ်ႈ ၶဝ်ဢမ်ႇႁူႉတူဝ်ၶဝ် ပွၵ်ႈၶဝ်ၸိူဝ်းၼႆႉ။ ၺဵဝ်းၼႃႇၼႃႇတၼ်ႁိုဝ်။ မၼ်းလူဝ်ႇဝႃႈ သိုဝ်ႈသိုဝ်ႈၼၼ်ႉလႄႈ ၸဝ်ႈၵေႃႉဝႃႈ။ ဢမ်ႇမီးၽႂ်လွင်းသွမ်းႁႃႉ။ ၽြႃးပဵၼ်ၸဝ်ႈႁဝ်းတီႈၶႃႈ ႁဝ်းၶၢႆႉၵႂႃႇတၢင်ႇတီႈဢမ်ႇလႆႈၶႃႈႁႃႉ။ ၵႂႃႇတႄႉလႆႈယူႇ၊ ၵူၺ်းၵႃႈ လွင်ႈဢၼ်ႁဵတ်းႁႂ်ႈသူၶမ်ၸႂ်တီႈၼႆႈၼႆႉ မၼ်းတေႁဵတ်းႁႂ်ႈသူၶမ်ၸႂ်ၼႂ်းတၢင်ႇတီႈထႅင်ႈ။ ဢမ်ႇပဵၼ်ၼၼ်ၶႃႈ ၽြႃးပဵၼ်ၸဝ်ႈ၊ ၵူၺ်းၵႃႈ ၵူၼ်းတီႈၼႆႈထၢင်ႇလဵၵ်ႉႁဝ်းၶႃႈဢေႃႈ။ၶဝ်ဢွၼ်ၵၼ်ၶူဝ်ၼႃႈႁဝ်း ၶဝ်ၵိူဝ်ႉႁဝ်းလဵၼ်ႈ။ သူသမ်ႉၸႂ်လမ်ၼႆႁႃႉ။ ႁႂ်ႈၶဝ်ဢဝ်မွၵ်ႇႁပ်ႉတွၼ်ႈသေ သူၸင်ႇတေပဵင်းပေႃးႁၢၼ်ႉၸႂ်ႁႃႉ။ ပေႃးဝႃႈပဵၼ်ၸိူင်ႉၼၼ် ၵေႃႈပွင်ႇဝႃႈ သူဢဝ်လွင်ႈၵတ်းယဵၼ်ၼႂ်းၸႂ်သူ ပၼ်ပိူၼ်ႈၵႂႃႇယဝ်ႉ။ၵွပ်ႈလွင်ႈၽၢႆႇၼွၵ်ႈ ႁဵတ်းႁႂ်ႈသူသၼ်ႇၶွၼ်းလႆႈ လႄႈ ပဵင်းပေႃးႁၢၼ်ႉၸႂ်လႆႈ။ ၽြႃးပဵၼ်ၸဝ်ႈႁဝ်းၶႃႈ ပဵၼ်တၢင်းၽိတ်းႁဝ်းၶႃႈၵူၺ်း။ ပေႃးဝႃႈတၢင်းတုၵ်ႉၶ လႄႈ တေႃးသ ယူႇၼႂ်းၸႂ်ႁဝ်း လူၺ်ႈတၢင်းႁဵတ်းၽၢႆႇၼွၵ်ႈၼၼ်ႉပဵၼ်ယွၼ်ႉပိူဝ်ႈတြႃးႁဝ်းပႆႇတဵမ်ထူၼ်ႈလီၶႃႈ။ ပေႃးသူဝူၼ်ႉတႃႇတေတွပ်ႇတႅၼ်းၶိုၼ်း ႁႂ်ႈဝူၼ်ႉဝႃႈ သူတိုၵ်ႉၵႆယၢၼ်ဢွၵ်ႇလွင်ႈဢၼ်တႃႇတေၵတ်းယဵၼ်ၼၼ်ႉ။ ပေႃးၸဝ်ႈႁဝ်းသပ်းလႅင်းၸိူင်ႉၼႆ ႁဝ်းၶႃႈၵေႃႈပွင်ႇၸႂ်ယဝ်ႉၶႃႈ။ သူတွင်းဝႆႉလွင်ႈၼိုင်ႈဝႃႈ ဢမ်ႇမီးၽႂ်ယွမ်းႁပ်ႉ လွင်ႈမႂ်ႇၼၼ်ႉလႆႈငၢႆႈငၢႆႈလေႃႈ။ သူတေယႃႉပႅတ်ႈလွင်ႈယုမ်ႇယမ်ဢၼ်မီးမႃးႁိုင် ၶဝ်ၸင်ႇဢမ်ႇႁၵ်ႉသူ။ မိူဝ်ႈတႄႇမၼ်း ၶဝ်တေၵိူဝ်ႉသူလဵၼ်ႈ။ၶဝ်တေၸႂ်ႉလွင်ႈႁၢဝ်ႈႁႅင်း၊ ၶဝ်တေပၢႆႈသူ၊ ဝၢႆးၼၼ်ႉ ၸင်ႇတေၶိုၼ်းယွမ်းႁပ်ႉသူ။ သူတေလႆႈႁၼ် လွင်ႈလႅၵ်ႈလၢႆႈပွၵ်ႈၼႆႉ သွၼ်ႁႂ်ႈသူမီးလွင်ႈၶၼ်ႇထီႇယိူၼ်ႉၵၼ်ႈၵူၺ်းလႃႈ။ဢူဝ်း။